မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထူၼ်ႈ 3 ဝၼ်းထီႉ 3 လိူၼ်ထူၼ်ႈ 3 ပီ 2026 ႁူပ်ႉထူပ်းတင်းၶႃႈ ပႃႈၼၢင်းၶႃႈ ယူႇႁိူၼ်းဢၢၼ်ႇၶၢဝ်ႇ ဝၼ်းမိူဝ်ႈၼႆႉ ၵၢင်ၼႂ် 10 မူင်းၼႆႉၶႃႈၼေႃႈ။ ပိုတ်ႇတူၺ်းၶၢဝ်ႇယူႇၼႆႉၵေႃႈ ဢမ်ႇမီးၶၢဝ်ႇသင်ၼႆၶႃႈၼႃႇ၊ တေမီးၶၢဝ်ႇၼွၵ်ႈမိူင်းၵမ်ႈၽွင်ႈ ၶဝ်ႈမႃးၸိမ်ၼႆၶႃႈၼေႃႈ။ ႁဝ်းၶႃႈမႃးထွမ်ႇတူၺ်း ယၢမ်းတေႃႈလဵဝ် ၶၢဝ်ႇပၢင်တိုၵ်းၼႂ်းလုမ်ႈၾႃႉ ဢၼ်ပဵၼ်ယူႇပွတ်းတွၼ်ႈ ပွတ်းဢွၵ်ႇလႄႈတွၼ်ႈ ပွတ်းဢွၵ်ႇၵၢင်ၼႆၶႃႈၼႃႇ တေလႆႈဝႃႈၼေႃႈ။ ၼႂ်းလုမ်ႈၾႃႉယၢမ်းတေႃႈလဵဝ်ၼႆႉၶႃႈ မီးၶၢဝ်ႇ People's Spring တႅမ်ႈမႃးဝႃႈ မိူင်းၵႃႇတႃႇၼႆၶႃႈၼႃႇ ယိုဝ်းတူၵ်းလႆႈႁိူဝ်းဝိၼ်တိုၵ်းသိုၵ်း မိူင်းဢီႇရၢၼ်း တႃႇသွင်လမ်း ဝႃႈၼႆၶႃႈၼေႃႈ။ ၼႂ်းဝၼ်းထီႉ 2 လိူၼ်ထူၼ်ႈ 3 ပီ 2026 မိူဝ်ႈဝႃးၼႆႉၵေႃႈ ၽၢႆႇလူင်ပွင်ၸိုင်ႈမိူင်းၵႃႇတႃႇၶဝ် လႆႈပိုၼ်ၽၢဝ်ႇဢွၵ်ႇမႃးဝႃႈၼင်ႇၼႆ။ ႁိူဝ်းဝိၼ်ဢၼ်ၶဝ်ယိုဝ်းတူၵ်းလႆႈတႄႉၵေႃႈ ပဵၼ်ႁိူဝ်းဝိၼ်ၸိုဝ်ႈသႅၼ်း SU-24 ၼႆၶႃႈၼေႃႈ။ ႁိူဝ်းဝိၼ်ဢၼ်ၼၼ်ႉၼႆႉ ပဵၼ်မိူင်း တေလႆႈမိူင်းရတ်ႉသျႃးႁဵတ်းဢွၵ်ႇၼႆၶႃႈၼေႃႈ။ ယိုဝ်းတူၵ်းလႆႈတႃႇသွင်လမ်း ဝႃႈၼႆၶႃႈ။ လိူဝ်ၼၼ်ႉဢမ်ႇၵႃး ယိုဝ်းပႃးလႆႈမၢၵ်ႇ ဢၼ်ယိုဝ်းၶဝ်ႈမႃးၼႂ်းမိူင်းၵႃႇတႃႇ မိူၼ်ၸိူင်ႉၼင်ႇ မၢၵ်ႇရွၵ်ႉၵႅတ်ႉၶႃႈ တႃႇၸဵတ်းလမ်း။ မၼ်းတေပဵၼ် တူင်းၸီႇ ဢၼ်မၢၼ်ႈဝႃႈၼၼ်ႉၶႃႈၼႃႇ။ ၽၢႆႇတႆးႁဝ်းတေႁွင်ႉၸိူင်ႉႁိုဝ်ၶႃႈ တေၸႂ်ႉဝႃႈ မၢၵ်ႇသႅၼ်းၵႂႃႇဝႆးၵႂႃႇၵႆလႄႈ ႁႅင်းၼၼ်ႉၶႃႈၼေႃႈ ၸဵတ်းလမ်း ယဝ်ႉၵေႃႈ တရူင်းထႅင်ႈႁႃႈလမ်းၼႆၶႃႈ။ ယိုဝ်းတူၵ်းလႆႈၵႂႃႇ ၼႂ်းဝၼ်းမိူဝ်ႈဝႃးၼႆႉၼႆၶႃႈၼႃႇ။ ၼႆႉၵေႃႈပဵၼ်ၶၢဝ်ႇၼွၵ်ႈမိူင်းၼႆၶႃႈၼေႃႈ။ ယၢမ်းတေႃႈလဵဝ်ၼႆႉၵေႃႈ ပၢင်တိုၵ်းတႄႉၵေႃႈ ပဵၼ်ယူႇလၢႆလၢႆမိူင်းၼႆၶႃႈ။ လုၵ်ႉတီႈမိူင်းဢီႇရၢၼ်းႁေၵေႃႈ ယိုဝ်းသႂ်ႇမိူင်းၵႃႇတႃႇ ၵူႇဝဵတ်ႉ မိူင်း UAE တင်းၼမ်ၶႃႈၼႃႇ။ မိူင်းဢၼ်ႁဵတ်းဢွၵ်ႇၼမ်ႉမၼ်းၶိူင်ႈၸၢၵ်ႈလၢႆလၢႆၼႆၶႃႈၼေႃႈ ၺႃးယိုဝ်းၵႂႃႇၼႆႉ သေႃးတီႇဢႃႇရေႇပီးယႃး ၸိူဝ်းၼႆႉၼႆၶႃႈၼႃႇ။ ပႃးၼမ်ၼမ်လၢႆလၢႆၼႆၶႃႈၼေႃႈ။ လိူဝ်ၼၼ်ႉၵေႃႈ မိူင်းပႃႇၵိတ်ႉသတၢၼ်ႇ တင်း ဢႃႇၾၵၢၼ်ႇၼိသတၢၼ်ႇၼႆႉၵေႃႈ ယင်းတိုၵ်ႉသိုပ်ႇပဵၼ်ပၢင်တိုၵ်းယူႇၼႆၶႃႈၼႃႇ။ ၽၢႆႇဢမေႇရိၵၢၼ်ႇၼႆႉၵေႃႈ လႆႈဝႃႈၶဝ်ႈပႃးၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ဢီႇရၢၼ်း လႆႈမိူဝ်းယိုဝ်းပႅတ်ႈ တပ်ႉပၢင်သဝ်းဢမေႇရိၵၢၼ်ႇ ဢၼ်မီးယူႇၼႂ်းလၢႆလၢႆမိူင်း ဢၼ်မႃးပၵ်းသဝ်းဝႆႉၼႂ်းမိူင်းပွတ်းတွၼ်ႈဢွၵ်ႇၵၢင်ၼၼ်ႉၶႃႈၼႃႇ။ ၸိူဝ်းၼႆႉၵေႃႈႁူဝ်ၼိုင်ႈ။ ယဝ်ႉၵေႃႈ ႁဝ်းၵေႃႈမႃးထွမ်ႇတူၺ်းၶၢဝ်ႇမိူဝ်ႈဝႃးၼႆႉၽွင်ႈၶႃႈၼေႃႈ။ ဝၼ်းထီႉ မိူဝ်ႈဝႃးၼႆႉပဵၼ်လိူၼ်မူၼ်း လိူၼ် 4 မူၼ်း မိူင်းႁူမ်ႈတုမ်မျၢၼ်ႇမႃႇၼႆၶႃႈၼႃႇ။ လိူၼ် 4 မူၼ်းၼႆႉၵေႃႈ ပီႈၼွင်ႉၸၢဝ်းပဢူဝ်းၶဝ် မၵ်းမၼ်ႈဝႃႈပဵၼ်ဝၼ်းၸိူဝ်ႉၸၢတ်ႈၶဝ်ၼႆသေ လႆႈၸတ်းႁဵတ်းၵႂႃႇပၢင်ပွႆးယႂ်ႇယႂ်ႇလူင်လူင်ၼႆၶႃႈ။ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇၽူႈတွႆႇႁွၵ်ႈတႅမ်ႈဝႆႉၼင်ႇၼႆ။ ဝၼ်းၸိူဝ်ႉၸၢတ်ႈပဢူဝ်း ၶွပ်ႈတဵမ် 77 ပီ ၸတ်းပၢင်မူၼ်ႈသိူဝ်းလႄႈ ပၢင်ပိတ်ႉမၢၵ်ႇၼင်ၵိုၼ်းၶွၼ်ႈ။ မၢႆတွင်းဝၼ်းၸိူဝ်ႉၸၢတ်ႈပဢူဝ်း ၶွပ်ႈတဵမ် 77 ပီ ၼႂ်းဝၼ်းလိူၼ် 4 မူၼ်းၼႆႉၼႆသေ ပီႈၼွင်ႉၸၢဝ်းပဢူဝ်း ၼႂ်းမိူင်းတႆးပွတ်းၸၢၼ်း ႁဵတ်းပၢင်မူၼ်ႈသိူဝ်းလႄႈ ပၢင်ပိတ်ႉမၢၵ်ႇၼင်။ ပၢင်ပိုတ်ႇ ပၢင်မၢႆတွင်း တႄႇဝၼ်းထီႉ 1 လိူၼ်ထူၼ်ႈ 3 ပီ 2026 ပၢင်မူၼ်ႈသိူဝ်းၼႆႉ ၸတ်းႁဵတ်းၵႂႃႇတီႈဝဵင်းပၢင်လူင် ႁူဝ်ပူင်း တူၼ်ႈတီး ၼွင်တြႃး သီႇသႅင်ႇ ၸိူဝ်းၼႆႉ။ ဝၢႆးဢဝ်ၵွၼ်းၶေႃႁူမ်ႈမၢၼ်ႈ တူင်ႇပဵင်း တေႃႇပၢၼ်ၸဝ်ႈၾႃႉပွႆႇၽႃႈဢႃႇၼႃႇ မိူင်းႁူမ်ႈတုမ်ၸိုင်ႈတႆး မီး 33 ၸႄႈမိူင်း၊ ပဢူဝ်းမီးသွင်ၸႄႈမိူင်း၊ ထၼု ၸဵတ်းၸႄႈမိူင်း၊ ပလွင် တဢၢင်း ၼိုင်ႈၸႄႈမိူင်း၊ ဝႃႉ ဢၼ်ၽွင်းငမ်းလူၺ်ႈၸဝ်ႈၾႃႉဢွၼ်ႇလၢႆလၢႆၸဝ်ႈ ႁူမ်ႈၵၼ်ၼၼ်ႉ ၼိုင်ႈၸႄႈမိူင်း။ ဝၼ်းၸိူဝ်ႉၸၢတ်ႈပဢူဝ်းၼႆႉၵေႃႈ တႄႇမၵ်းမၼ်ႈၼႂ်းလိူၼ်မၢတ်ႉၶျ် မိူဝ်ႈပီ 1949 မႃး မၢႆဢဝ်ဝၼ်းၶုၼ်ႁေႃၶမ်း သူႇရိယၸၼ်ႇတႃႇ ၽွင်းငမ်းမိူင်းသထုင်ႇ ဢၼ်ၵိူတ်ႇဝၼ်းလိူၼ် 4 မူၼ်းၼၼ်ႉသေ မၵ်းမၼ်ႈမႃးဝႃႈၼႆၶႃႈ။ ၽွင်းၼၼ်ႉ ၸၢဝ်းပဢူဝ်းႁူမ်ႈၵၼ်ၼႄၵၢင်ၸႂ်တုၵ်းယွၼ်းသၢမ်ၶေႃႈ။ ၼိုင်ႈ ယႃႇႁႂ်ႈႁွင်ႉၶဝ်ဝႃႈတွင်ႇသူႇ ႁႂ်ႈႁွင်ႉဝႃႈပဢူဝ်း။ သွင် ၽူႈတၢၼ်းၽြႃးထၢတ်ႈသူၺ်ႇၸႃႇယၢၼ်ႇသထုင်ႇၼၼ်ႉ ပဵၼ်ႁေႃၶမ်းသူႇရိယၸၼ်ႇတႃႇ ဢၼ်ဝႃႈပဵၼ်ၶုၼ်ပဢူဝ်း။ သၢမ် ဢဝ်ဝၼ်းၵိူတ်ႇၶုၼ်ႁေႃၶမ်းသူႇရိယၸၼ်ႇတႃႇ ၵိူတ်ႇဝၼ်းလိူၼ် 4 မူၼ်းၼၼ်ႉ မၢႆပဵၼ်ဝၼ်းၸိူဝ်ႉၸၢတ်ႈပဢူဝ်းဝႃႈၼႆၶႃႈ။ ၸွမ်းၼင်ႇၵၢၼ်ၵဵပ်းသဵၼ်ႈမၢႆႁူဝ်ၵူၼ်းၽွင်း ႁူဝ်ၼပ်ႉၵူၼ်းၶႃႈၼႃႇ။ ၽွင်းပီ 2014 ၼၼ်ႉတႄႉ ၼႂ်းမိူင်းမၢၼ်ႈပတ်းပိုၼ်ႉ ႁူဝ်ၼပ်ႉၵူၼ်းပဢူဝ်းမီး 2 လၢၼ်ႉပၢႆ။ ၼႂ်း 2 လၢၼ်ႉပၢႆၼၼ်ႉ ၼႂ်းၸိုင်ႈတႆးပွတ်းၸၢၼ်းၵူၺ်း ႁူဝ်ၼပ်ႉၸၢဝ်းၶိူဝ်းပဢူဝ်းမီးယူႇ 500,000 ပၢႆ ဝႃႈၼႆၶႃႈ။ ၼႆႉၵေႃႈပဵၼ်ၶၢဝ်ႇၶိူဝ်းပီႈၼွင်ႉပဢူဝ်းၶဝ်ဝႃႈၼႆၶႃႈၼေႃႈ။ ၸွမ်းၼင်ႇပိူင်ငဝ်ႈပိုင်းမိူင်း 2008 ဢၼ်သိုၵ်းမၢၼ်ႈၶဵၼ်တႅမ်ႈဝႆႉႁင်းၵူၺ်းၼၼ်ႉ မၵ်းမၼ်ႈဝႆႉ ဝဵင်းႁူဝ်ပူင်း ဝဵင်းသီႇသႅင်ႇ လႄႈ ဝဵင်းပၢင်လူင် သၢမ်ၸႄႈဝဵင်းၼႆႉ ပဵၼ်ၼႃႈလိၼ်ၽွင်းငမ်း တူဝ်ၵဝ်ႇၸၢဝ်းပဢူဝ်းၼႆၶႃႈၼႃႇ။ ၼႆႉၵေႃႈ သိုပ်ႇသေၵေႃႈ မီးၶၢဝ်ႇ People's Spring မိူၼ်ၵၼ်ၶႃႈ။ ၼႂ်းဝဵင်းမိူင်းၵုတ်ႈ ႁိမ်းႁွမ်းဝဵင်းမိူင်းၵုတ်ႈ ၸိူဝ်းၼၼ်ႉၼႆၶႃႈ ပၢင်တိုၵ်းသိုပ်ႇပဵၼ်ယူႇ ႁၢဝ်ႈႁႅင်းႁႅင်း ဝႃႈၼႆၶႃႈၼႃႇ။ ၼႂ်းဝၼ်းထီႉ 2 လိူၼ်ထူၼ်ႈ 3 ပီ 2026 မိူဝ်ႈဝႃးၼႆႉ ႁိူဝ်းဝိၼ်တိုၵ်း ၽၢႆႇၶွပ်ႇၶိၼ်ႇသိုၵ်းမၢၼ်ႈ ပွႆႇသေ မိူဝ်းလဵပ်ႈ မိူဝ်းပၼ်ႇယူႇလၢႆလၢႆၵမ်း ဝႃႈၼႆၶႃႈၼေႃႈ။ ပေႃးတေမႃးတူၺ်းၽၢႆႇတူၵ်းဝဵင်းမိူင်းၵုတ်ႈၼႆႉၼႆၸိုင် ဝၢၼ်ႈဢၼ်မီးယူႇၽၢႆႇတူၵ်းၸွမ်းဝဵင်းမိူင်းၵုတ်ႈၸိူဝ်းၼႆႉ ပၢင်တိုၵ်းၼႆႉၵေႃႈ ပဵၼ်တင်းလိူၼ်ၼႆၶႃႈၼေႃႈ။ ၼႂ်းလိူၼ်ၾႅပ်ႇဝႃႇရီႇ ဢၼ်ပူၼ်ႉမႃးၼႆႉ ပဵၼ်ယူႇတင်းလိူၼ် တေႃႇထိုင်ယၢမ်းတေႃႈလဵဝ်ၵေႃႈ ဢမ်ႇၸႂ်ႈဝႃႈ ယဵၼ်လူင်းၵႂႃႇၼႆၶႃႈ ၶႅၼ်းႁၢဝ်ႈႁႅင်းၶိုၼ်ႈမႃးၼႆၶႃႈၼေႃႈ။ မိူဝ်ႈဝႃးၼႆႉ ၶွမ်ႇသျိၼ်ႇသိုၵ်းမၢၼ်ႈ ပွႆႇႁိူဝ်းမိၼ်တိုၵ်းသိုၵ်း Y-12 မိူဝ်းလဵပ်ႈမိူဝ်းပၼ်ႇလၢႆလၢႆၵမ်းသေ ၵူၼ်းမိူင်းပိုၼ်ႉတီႈ ဢၼ်ယူႇၼႂ်းဝဵင်းၵေႃႈ လႆႈငိၼ်းသဵင်ၶိူင်ႈမိၼ်ၼႆႉသေ ဢွၼ်ၵၼ်တူၵ်းၸႂ်လႆႈတိုၼ်ႇၵူဝ် ၺႃးၽေးပွႆႇမၢၵ်ႇထႅင်ႈ ဝႃႈၼႆၶႃႈၼေႃႈ။ ၼႆႉၵေႃႈ ႁူဝ်ၼိုင်ႈၶႃႈ။ ၽၢႆႇၸုမ်းလုၵ်ႉၽိုၼ်ႉၼႆႉၵေႃႈ ဢွၵ်ႇမႃးပိုၼ်ၽၢဝ်ႇဝႃႈ ၸုမ်းၶဝ်လႆႈပဵၼ်ပၢင်တိုၵ်းၵၼ်တင်း ၶွမ်ႇသျိၼ်ႇသိုၵ်းမၢၼ်ႈ ယူႇၶိုၵ်ႉၶိုၵ်ႉယႂ်ႇယႂ်ႇသေ တူၵ်းသုမ်းတင်းသွင်ၽၢႆႇ ဝႃႈၼႆၶႃႈၼႃႇ။ ၵူၺ်းၵႃႈဝႃႈ ၼႂ်းတူၵ်းသုမ်းၵႂႃႇၼၼ်ႉတႄႉၵေႃႈ ၽၢႆႇၶွမ်ႇသျိၼ်ႇသိုၵ်းမၢၼ်ႈ တေတိူဝ်းတူၵ်းသုမ်းၼမ်လိူဝ်ၽၢႆႇၶဝ် ဝႃႈၼႆၶႃႈ။ ၽၢႆႇလုၵ်ႉၽိုၼ်ႉ တႅမ်ႈဝႆႉၼင်ႇၼၼ်။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းတင်းၶၢဝ်ႇၼွၵ်ႈမိူင်း ဢၼ်တေမီးၽွၼ်းယွၼ်ႈတေႃႇႁဝ်းၶႃႈ မိူၼ်ၵၼ်တင်းမူတ်းၼၼ်ႉၼႃႇ။ ၶၢဝ်ႇမႄႈၶွင် တႅမ်ႈဝႆႉဝႃႈ ဝၢႆးႁႄ မိူင်းဢီႇရၢၼ်း ဢိုတ်းပိၵ်ႉပႅတ်ႈ သဵၼ်ႈတၢင်းသၢႆတၢင်း ဢၼ်ႁွင်ႉဝႃႈ သဵၼ်ႈၵႄႈၵၢင်ၼမ်ႉ ၵုၼ်ၵၢင်ၼမ်ႉသွင်ၽၢႆႇ မၼ်းၼႆႉမီးၸိူင်ႉၼႆၶႃႈၼေႃႈ။ မၢၼ်ႈၼႆႉႁွင်ႉဝႃႈ ယေႇလႅတ်ႉၸႃးၼႆၶႃႈၼႃႇ။ ၽၢႆႇတႆးႁဝ်းတႄႉၵေႃႈ ၶႃႈပႆႇဝူၼ်ႉဢွၵ်ႇဝႃႈ တေၸႂ်ႉၶေႃႈၵႂၢမ်းၸိူင်ႉႁိုဝ် ႁေႃးမုတ်ႉ သဵၼ်ႈတၢင်းသၢႆတၢင်း ၵႄႈသွင်ၾင်ႇၼႆၶႃႈ တေၸႂ်ႉၸိူင်ႉၼၼ်ၼႃႇ။ သဵၼ်ႈတၢင်းသၢႆတၢင်း သဵၼ်ႈတၢင်းၼမ်ႉ ၵႄႈသွင်ၾင်ႇ ႁေႃးမုတ်ႉ ဢၼ်ဝႃႈၼၼ်ႉၶႃႈ ၽၢႆႇဢီႇရၢၼ်းၶဝ် လႆႈဢိုတ်းပိၵ်ႉပႅတ်ႈၼႆၶႃႈၼႃႇ။ သဵၼ်ႈတၢင်းလူင်ၼႆႉ ပဵၼ်သဵၼ်ႈတၢင်းလူင် ပိူင်လူင် ဢၼ်ၸႂ်ႉတိုဝ်းၼႂ်းၵၢၼ်တေႃႉသူင်ႇႁိူဝ်းသၢင်ႇၽေႃး တႃႇသူင်ႇၶၢႆဢွၵ်ႇၼမ်ႉမၼ်းၶိူင်ႈၸၢၵ်ႈ ၼမ်ႉမၼ်းၸၢၵ်ႈၸိူဝ်းၼႆႉၼႆၶႃႈ။ ဢီႇရၢၼ်းဢိုတ်းပိၵ်ႉပႅတ်ႈႁေယဝ်ႉၵေႃႈ ၶၼ်ၼမ်ႉမၼ်းၼႂ်းလုမ်ႈၾႃႉမႃးလႄႈ တႄႇၶိုၼ်ႈယဝ်ႉ ၵူႈမိူင်းမိူင်းၼႆၶႃႈၼႃႇ။ လိူဝ်ၼၼ်ႉၼမ်ၵႃး ဢီႇရၢၼ်းၼႆႉ ဢိုတ်းပိၵ်ႉပႅတ်ႈသဵၼ်ႈၼႆႉသေဢမ်ႇၵႃး သမ်ႉလႆႈယိုဝ်းပႃးသႂ်ႇႁိူဝ်းသၢင်ႇၽေႃး တေလႆႈဝႃႈ ဢၼ်တၢင်ႇၼမ်ႉမၼ်းၶိူင်ႈၸၢၵ်ႈ တႃႇတေသူင်ႇဢွၵ်ႇၵႂႃႇၸိူဝ်းၼႆႉပႃးၼႆၶႃႈၼေႃႈ။ ႁိူဝ်းသၢင်ႇၽေႃးသွင်လမ်းၼႆၶႃႈၼႃႇ ဢၼ်ထုၵ်ႇယိုဝ်းႁေ ၺႃးႁဵတ်းႁၢႆႉၾႆးမႆႈၵႂႃႇတင်းလမ်းၼႆၶႃႈၼေႃႈ။ ၼႆႉၵေႃႈ ၽၢႆႇပရိတ်ႉတဵၼ်ႇၶဝ်ၼႆၶႃႈၼႃႇ သိုဝ်ႇၶၢဝ်ႇၽၢႆႇပရိတ်ႉတဵၼ်ႇၶဝ် ပိုၼ်ၽၢဝ်ႇဢွၵ်ႇမႃးၼင်ႇၼႆ။ ၵူၺ်းၵႃႈ ႁိူဝ်းသၢင်ႇၽေႃးသွင်လမ်းၼႆႉ ပဵၼ်ႁိူဝ်းသၢင်ႇၽေႃးၸုမ်းလႂ် ၶိူဝ်းလႂ် မိူင်းလႂ် ၸိုဝ်ႈသင်ၼႆတႄႉၵေႃႈ ဢမ်ႇလႆႈပိုၼ်ၽၢဝ်ႇဢွၵ်ႇမႃးၼႆၶႃႈၼေႃႈ။ လိူဝ်ၼၼ်ႉၵႃႈ ၼႂ်းဝၼ်းမိူဝ်ႈဝႃးၼႆႉ ၽၢႆႇဢီႇရၢၼ်း လႆႈယိုဝ်းမၢၵ်ႇတူၵ်းသႂ်ႇႁူင်းၸၢၵ်ႈ ဢၼ်ႁဵတ်းဢွၵ်ႇၼမ်ႉမၼ်း ၶိူင်ႈၼမ်ႉမၼ်းၸၢၵ်ႈ တီႈမိူင်းသေႃႇတီႇဢႃႇရေႇပီးယႃးႁေၵေႃႈ ၶၢဝ်ႇပဵၼ်ယႂ်ႇယႂ်ႇလူင်လူင် တေမီးၽွၼ်းယွၼ်ႈတေႃႇ လွၵ်းၵၢတ်ႇၵၢၼ်သိုဝ်ႉၶၢႆၼမ်ႉမၼ်းထႅင်ႈၼႆၶႃႈၼေႃႈ။ ၼမ်ႉမၼ်းၶိူင်ႈၸၢၵ်ႈ ၼမ်ႉမၼ်းၶိူင်ႈၸိူဝ်းၼႆႉတႄႉၵေႃႈ ႁဵတ်းႁိုဝ်ၵေႃႈ မၼ်းတိုၼ်းတေၶိုၼ်ႈထႅင်ႈယူႇၼႆၶႃႈၼႃႇ။ ဢေႃႈ မႃးတူၺ်းထႅင်ႈႁူဝ်ၼႆႉၶႃႈၼေႃႈ။ ၼႂ်းပၢင်တိုၵ်းဢၼ်ပဵၼ်ယူႇ ပွတ်းတွၼ်ႈမိူင်းၵုတ်ႈလႄႈမိူင်းမိတ်ႈၼႆႉၼႆၶႃႈ ၼႂ်းလိူၼ်ၾႅပ်ႉဝႃႇရီႇ ပီ 2026 ၼႆႉၵူၺ်း ပဵၼ်ၵႂႃႇဢၼ်ယႂ်ႇယႂ်ႇလူင်လူင်မၼ်းၼႆႉ မီး 10 ပွၵ်ႈၼႆၶႃႈၼႃႇ။ ဢၼ်ဢိတ်းဢိတ်းဢွတ်းဢွတ်းတႄႉ ဢမ်ႇၼပ်ႉပႃးၼႆၶႃႈၼေႃႈ။ ယႂ်ႇယႂ်ႇလူင်လူင် ပဵၼ်ၵႂႃႇ 10 ပွၵ်ႈ ႁေၵေႃႈ ၽၢႆႇၶွမ်ႇသျိၼ်ႇသိုၵ်းမၢၼ်ႈၶဝ် တူၵ်းသုမ်းၵႂႃႇ 21 ၵေႃႉၼႆၶႃႈ။ ၼႆႉၵေႃႈ ယူႇၽၢႆႇ တေလႆႈဝႃႈ ၽၢႆႇၸုမ်းလုၵ်ႉၽိုၼ်ႉ NUG ၶဝ် ပိုၼ်ၽၢဝ်ႇဢွၵ်ႇမႃးၼႆၶႃႈၼႃႇ။ မိူဝ်ႈလဵဝ်ၵေႃႈ ယင်းတိုၵ်ႉသိုပ်ႇပဵၼ်ႁၢဝ်ႈႁႅင်းႁႅင်းယူႇၼႆၶႃႈၼေႃႈ။ ၶၢဝ်ႇတၢင်းမိူင်းၵုတ်ႈ တၢင်းမိူင်းမိတ်ႈၼႆႉၵေႃႈ ပႆႇယဵၼ်ၼႆၶႃႈၼႃႇ။ မိူင်းမိတ်ႈတႄႉၵေႃႈ ႁဝ်းၶႃႈတေဢမ်ႇသူႈလႆႈငိၼ်း ယွၼ်ႉပိူဝ်ႈဝႃႈ မၼ်းပဵၼ်ပိုၼ်ႉတီႈ ဢၼ်ဢမ်ႇမီးဢိၼ်ႇထႃႇၼႅတ်ႉသင်သင်ၼႆလႄႈ မၼ်းတေၶၢၼ်ၸႂ်ဢိတ်းၼိုင်ႈၼႆၶႃႈၼေႃႈ။ ၶၢဝ်ႇမၼ်းတေတူၵ်းလိူၼ်းဢိတ်းၼိုင်ႈ။ ယဝ်ႉၵေႃႈ လွင်ႈၶွမ်ႇသျိၼ်ႇသိုၵ်းမၢၼ်ႈ မိူဝ်းဢဝ်ႁိူဝ်းမိၼ်ပွႆႇမၢၵ်ႇသႂ်ႇတီႈၸႄႈဝဵင်းမဵၼ်းတူင်ႇ တိူင်းမၵူၺ်းၼၼ်ႉၶႃႈၼႃႇ။ ၵူၼ်းလူႉတၢႆၼႆႉ မိူဝ်ႈလဵဝ်ၶိုၼ်ႈမႃးထိုင် 33 ၵေႃႉယဝ်ႉဝႃႈၼႆၶႃႈ။ ၵမ်ႈၼမ်ၵေႃႈ တေပဵၼ်ၸၢဝ်းၶိူဝ်းရၶႅင်ႇၼႆၶႃႈၼႃႇ။ မၼ်းပဵၼ်တီႈပိူၼ်ႈမႃးလိုဝ်ႈလူတ်ႉၵႃးတၢင်ႇၵုၼ်ႇၸိူဝ်းၼႆႉဝႃႈၼႆၶႃႈၼေႃႈ။ ၶွမ်ႇသျိၼ်ႇသိုၵ်းမၢၼ်ႈ ဢဝ်ႁိူဝ်းမိၼ်မိူဝ်းပွႆႇမၢၵ်ႇသႂ်ႇၵမ်းလဵဝ် တႃႇသၢမ်ၵမ်းၼႆၶႃႈၼႃႇ။ ပဵၼ်ၸႅတ်ႉၾၢႆႇတႃႇၼႆၶႃႈ။ မၢၵ်ႇၼမ်ႉၼၵ်း 200 လႄႈ 300 ပွင်ႇ မိူဝ်းပွႆႇသႂ်ႇသၢမ်လုၵ်ႈၼႆၶႃႈၼေႃႈ။ ႁဵတ်းႁႂ်ႈမီးၵူၼ်းလူႉတၢႆတင်းၼမ်ၼႆၶႃႈ။ ပဵၼ်ၵႂႃႇၼႂ်းဝၼ်းထီႉ 1 လိူၼ် 3 ပီ 2026 ယၢမ်းၵၢင်ၼႂ် မွၵ်ႈ 11 မူင်းၼႆၶႃႈ။ ၼႂ်းၵၢၼ်လူႉတၢႆၵႂႃႇတင်းၼမ်တင်းလၢႆၼၼ်ႉ တေပဵၼ်ၸၢဝ်းၶိူဝ်းရၶႅင်ႇၵမ်ႈၼမ် ၸၢဝ်းၶိူဝ်းမၢၼ်ႈပႃးသွင်ၵေႃႉဝႆႉၼႆၶႃႈ။ ဢမ်ႇၸႂ်ႈၸုမ်းလုၵ်ႉၽိုၼ်ႉဢီႈသင် ပဵၼ်ၵူၼ်းမိူင်းယူဝ်းယူဝ်း ဢွၵ်ႇၶၢဝ်းတၢင်းၸိူင်ႉၼင်ႇႁဝ်းၶႃႈၼႆႉၵူၺ်းၼႆၶႃႈၼေႃႈ။ ၼႆႉၵေႃႈလႆႈဝႃႈ ရၶႅင်ႇၺႃးၵိၼ်ထႅင်ႈၵမ်းထူၼ်ႈသွင် ဢၼ်မီးၵူၼ်းလူႉတၢႆထိုင် 30 ပၢႆယဝ်ႉၼႆၶႃႈၼႃႇ။ ဝၼ်းၼၼ်ႉၵေႃႈ ၺႃးပွႆႇမၢၵ်ႇၵႂႃႇတီႈႁူင်းယႃၼႆၶႃႈၼေႃႈ။ ၼၼ်ႉၵေႃႈလႆႈဝႃႈ ႁၢဝ်ႈႁႅင်းလႄႈ ႁၢႆႉၸႃႉတႄႉတႄႉၼႆၶႃႈၼႃႇ။ ဢၼ်ၼႆႉၵေႃႈ ၶၢဝ်ႇဝၼ်းမိူဝ်ႈၼႆႉ တေမီးမွၵ်ႈၼႆႉၶႃႈၼႃႇ။ ၵၢင်ၼႂ်ၼႆႉ ႁဝ်းၶႃႈၸင်ႇၵွႆႈမႃးႁူပ်ႉထူပ်းၵၼ်ထႅင်ႈၶႃႈၼေႃႈ။ ယွၼ်းသူးႁႂ်ႈပီႈၼွင်ႉၶဝ် ယူႇလီၵိၼ်ဝၢၼ် ၵတ်းယဵၼ်ၶႅပ်းသႃႇ မၢၵ်ႈမီးလီပဵၼ် လွတ်ႈၽေးၵၼ် ၵူႈတီႈၵူႈတၢင်း ၵူႈၵေႃႉၵူႈၵူၼ်းသေၵမ်းတီႈၶႃႈဢေႃႈ။ မႂ်ႇသုင်ၶႃႈ။